ဝီႇတီႇဢူဝ်ႇ ဢၼ်တေလႆႈႁၼ်သိုပ်ႇၵႂႃႇၼႆႉ ပဵၼ်ဝီႇတီႇဢူဝ်ႇ ၶၢဝ်းတၢင်းဢႅဝ်ႇလႄႇၶူဝ်မၢၼ်ႇ တီႈၵဵင်းသႅၼ် ၸိုင်ႈထႆးၶႃႈ။ เราไปตรงนู้นถ่ายรูป ท่องเที่ยวเยอะ สามเหลี่ยมทองคำ เชียงแสน ถึงครั้งที่สอง ท่าเรือข้ามไปฝั่งลาวอยู่นี่ မိူဝ်ႈလဵဝ် ႁဝ်းၵေႃႈလႆႈမႃးၽႅဝ်တီႈၵဵင်းသႅၼ်ယူႇၶႃႈ၊ မႃးၽႅဝ်ဝႆႉတီႈႁိမ်းတႃႈႁိူဝ်းၼႆႉ မႃးၵိုတ်းဝႄႉထၢႆႇၶႅပ်းႁၢင်ႈ ၵမ်းမႃးတေပူၼ်ႉမိူဝ်းတီႈၶူဝ်မၢၼ်ႇၶႃႈၼႃႈ။ ဢွၼ်ပဵၼ်ပႂ်ႉတူၺ်းသေၵမ်းၶႃႈ။ ประเทศลาว ၼႆႉပဵၼ်ၼႂ်းတူဝ်မိူင်းၵဵင်းသႅၼ်ၶႃႈ၊ မႃးထိုင်ပွၵ်ႈဢွၼ်တၢင်းသုတ်း။ ဢၼ်ၼႆႉတေပဵၼ်ၵၢတ်ႇ၊ ဢၼ်ၼႆႉပဵၼ်တီႈလႅၼ်လိၼ် ရိမ်းၶူင်းမိူင်းၵဵင်းသႅၼ် ตม. ข้ามฝั่งลาว တီႈႁိမ်းၽင်ႇမႄႈၼမ်ႉၶူင်းၼႆႉၼႆ ဝႃႈဝၢႆးဝၼ်းႁူဝ်ၶမ်ႈမႃးၼႆ ပိူၼ်ႈတေၶၢႆတၢင်းၵိၼ်တၢင်းယမ်ႉ ၶဝ်ႈၽၵ်းဝႃႈ တၢင်းၵိၼ်ဝႃႈၼႆ မၼ်းမီးၵူႈမဵဝ်းၶႃႈၼႃႈ။ မႃးသင်ႇႁႂ်ႈၵူၼ်းၼင်ႈၵိၼ်ၼႆႉ လူမ်းၵေႃႈထွင်ႇၵတ်းယဵၼ်လီၼႃႇၶႃႈ။ မိူဝ်ႈလဵဝ်ၵေႃႈ ၸုမ်းႁဝ်းမႃးႁွတ်ႈၽႅဝ်တီႈၶူဝ်မၢၼ်ႇယဝ်ႉၶႃႈ။ ဢွၼ်ၵၼ်ၶဝ်ႈ ဢဝ်ၶႅပ်းႁႂ်ႈၵေႃႈ ၶဝ်ႈမိူဝ်းၼၼ်ႉၶႃႈၼႃႇ။ ၵႃႈၶဝ်ႈမၼ်းတေပဵၼ်ၵေႃႉ 50 ဝၢတ်ႇၶႃႈ။ ပိူၼ်ႈတေပၼ်ထူင် တႃႇတေသုပ်းတၢင်းၼွၵ်ႈ ၶႅပ်းတိၼ်သွၵ်းတိၼ်ႁဝ်းၼၼ်ႉၶႃႈၼႃႇ။ ၶႅပ်းတိၼ်သွၵ်းတိၼ်ႁဝ်းတႄႉ ဢမ်ႇလူဝ်ႇထွတ်ႇ၊ ႁဝ်းတေလႆႈၸႂ်ႉထူင်ၽႃႈၼၼ်ႉၼႆၵေႃႈ ၶိုၼ်းသုပ်းတၢင်းၼွၵ်ႈမၼ်းၼၼ်ႉၶႃႈၼႃႇၼေႃႈ။ ဢၼ်ႁၼ်ၼႆႉတႄႉ ပဵၼ်ဝဵင်းၵဵင်းသႅၼ်ၶႃႈ၊ ယဝ်ႉၵေႃႈပဵၼ်မႄႈၼမ်ႉၶူင်း။ မိူဝ်ႈၶၢဝ်းၼၼ်ႉၼႆ မိူင်းတေမေႃးဢိတ်းၼိုင်ႈၶႃႈၼႃႇ။ ၵူၼ်းၵေႃႈလႆႈဝႃႈၼမ်တႄႉၵေႃႈၶႃႈၼႃႇ မိူဝ်ႈၽွင်းၼိုင်ႈၼၼ်ႉတႄႉ။ ပေႃးဝႃႈတူၺ်းၵႂႃႇတၢင်းတႂ်ႈမၼ်းၼႆၵေႃႈ လႆႈဝႃႈသုင်ယူႇၶႃႈ ဝႃႈမၼ်းပဵၼ်လွႆၼၼ်ႉၼႃႇၼႄႇ။ ဝႃႈၽႂ်ပႆႇလႆႈမႃးၽႅဝ်မႃးလႄႇတူၺ်းၼႆၵေႃႈ မႃးလႄႇမႃးယဵမ်ႈတူၺ်းၶႃႈလႄႈၼႃႇ။ ပေႃးဝႃႈဝၼ်းသဝ်ဝၼ်းတိတ်ႉၸိူင်ႉၼႆၶႃႈ ၵူၼ်းတေၼမ်ၼႃႇ။ မိူဝ်ႈတႄႇၸႃႉၶဝ်ႈၵႂႃႇတႄႉ ၸႂ်သၼ်ႇလႅဝ်ၶႃႈ မၼ်းသုင်။ တူၺ်းလုၵ်ႈဢွၼ်ႇၵေႃႉၼႆႉၶႃႈလူး မၼ်းတႄႉဢမ်ႇၵူဝ်ႁၢင်ႈဢိတ်း။ ၶႃႈတႄႇၸႃႉၶဝ်ႈၵႂႃႇတႄႉ ဢမ်ႇပႆႇႁတ်းၶဝ်ႈၵႂႃႇၵမ်းလဵဝ် ယူႇတီႈႁိမ်းၼႆႉၵေႃႈ ပႂ်ႉတူၺ်းပိူၼ်ႈၵၼ်။ လုၵ်ႈဢွၼ်ႇၵေႃႉၼႆႉတႄႉ ဢမ်ႇၵူဝ်ဢိတ်းၶႃႈ။ ပေႃးဝႃႈၶဝ်ႈၵႂႃႇဢဝ်တႄႉတႄႉၼႆၵေႃႈ ပေႃးႁိုင်မႃးၵေႃႈ တေယၢမ်ႈၵႂႃႇၵေႃႈ ဢမ်ႇပေႃးၵူဝ်ၵေႃႈၶႃႈၼႃႇ။ ท่านใดจะเดินออกนะครับผม ท่านใดจะเดินออกนะครับ ဝၢႆးၸုမ်းႁဝ်းဢွၼ်ၵၼ်လႄႇယဝ်ႉၵေႃႈ ၶိုၼ်းဢွၼ်ၵၼ်ဢွၵ်ႇမႃးႁေ မႃးသူင်ႇၶိုၼ်းထူင်ၽႃႈ ဢၼ်သုပ်းတိၼ်ႁဝ်းၼၼ်ႉၶႃႈဢေႃႈ။ ယဝ်ႉၵေႃႈ ဢွၼ်ၵၼ်လႄႇသိုဝ်ႉၵိၼ်တၢင်းၵိၼ်ႁေ ၼင်ႈလိုဝ်ႈႁိူဝ်ႉႁေၼၼ်ႉၶႃႈၼႃႇ။ ယဝ်ႉၵေႃႈ ဢွၼ်ၵၼ်ၶိုၼ်းပွၵ်ႈမႃး လူင်းမႃးၶႃႈ။ ယွၼ်ႉပိူဝ်ႈၸုမ်းႁဝ်းဢွၼ်ၵၼ်မႃးဝႄႉၵိၼ်ၶဝ်ႈ ၵိၼ်တၢင်းၵိၼ် တီႈႁိမ်းၽင်ႇၼမ်ႉၶူင်ၼၼ်ႉ ႁိုင်ၼႃႇလႄႈ ဢွၵ်ႇၶမ်ႈပႅတ်ႈယဝ်ႉၶႃႈၼေႃႈ။ ၸင်ႇလႆႈၶိုၼ်းပွၵ်ႈမႃးတၢင်းမႄႈသၢႆ ၵႂႃႇတဵမ်ၸဝ်ႉ ၶိုၼ်းပွၵ်ႈမႃးၶမ်ႈၶမ်ႈ ႁဵတ်းၼႆၶႃႈ။ တၢင်းလႄႇၼႆႉတႄႉ ဢမ်ႇၸၢင်ႈဝႃႈတႄႉၶႃႈၼႃႇ။ ၵမ်းၼႆႉၵေႃႈ ၸုမ်းႁဝ်းၶိုၼ်းပွၵ်ႈမႃးၽႅဝ်တီႈသၢမ်ၸဵင်ႇၶမ်းယဝ်ႉၶႃႈ၊ ဢမ်ႇၼၼ်ၵေႃႈ သၢမ်လဵမ်ႇထွင်းၶမ်းၼႆႉၼႃႇ။ ဢွၼ်မုင်ႈႁၼ်ၼႆႉၵေႃႈ ပဵၼ်ၽြႃးလူင်တီႈသၢမ်ၸဵင်ႇၶမ်းၼၼ်ႉၼေႃႈၶႃႈ။ လႅၼ်လိၼ်မိူင်းတႆး မိူင်းထႆး မိူင်းလၢဝ်း ၸပ်းၵၼ် လႄႈဝႃႈ ၵူၼ်းၵေႃႈမႃးဢႅဝ်ႇၼမ်ယူႇၶႃႈၼႃႇ။ တီႈၼႆႈၵေႃႈ ယွၼ်ႉပိူဝ်ႈဝႃႈ မၼ်းၶမ်ႈႁႅင်းၼႃႇလႄႈ ၸုမ်းႁဝ်းၵေႃႈ ဢမ်ႇလႆႈဝႄႉၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ တီႈမႃးတူၺ်းပၼ်ႁႅင်း။